မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်း မိူင်းယၢင်းလႅင် ဢၼ်ပၢႆႈမႃးမီးဝႆႉၼႂ်းၸႄႈဝဵင်းပၢင်လွင်းၼၼ်ႉ ယွၼ်ႉဢမ်ႇမီးမၢႆၾၢင်လႄႈ တႃႇၶိုၼ်ႈႁူင်းယႃ တႃႇဢွၵ်ႇတၢင်းၸိူဝ်းၼႆႉ မီးလွင်ႈယၢပ်ႇၽိုတ်ႇဝႆႉၼႆၶႃႈ။ ဟုတ်တယ် တချို့ဆိုရင်တော့ ပြေးတာ ဒီတိုင်းပဲ ကိုယ်လွတ်အောင် ပစ္စည်းထည့်ထားတယ်ဆိုပေမဲ့လည်း ဒီအရေး ဢေႃႈၶႃႈ ၸႂ်ႈၶႃႈဢေႃႈ။ မိူဝ်ႈပၢႆႈမႃးၼႆႉ ၵမ်ႈၼမ်လႆႈဢဝ်တူဝ်လွတ်ႈမႃးၵူၺ်းၶႃႈ။ ႁၢင်ႈႁႅၼ်းၶူဝ်းဢၼ်လမ်ႇလွင်ႈမၼ်းသေတႃႉၵေႃႈ ၵမ်ႈၼမ်မိူဝ်ႈပၢႆႈမႃးတႄႉ ဢမ်ႇတၼ်းလႆႈသင်ၶႃႈ။ မိူဝ်ႈလဵဝ်ၼႆႉသမ်ႉ ပေႃးတေဢွၵ်ႇတႃႈဢွၵ်ႇတၢင်းဝႃႈ တႃႇၵႂႃႇႁူင်းယႃဝႃႈၸိူဝ်းၼႆႉၵေႃႈ ပိူၼ်ႈသမ်ႉထၢမ်ႁႃမၢႆၾၢင်ၶႃႈဢေႃႈ။ ပေႃးလုၵ်ႉပၢင်လွင်းသေ တေၵႂႃႇတွၼ်ႈတီးၼႆႉၵေႃႈ သိုၵ်းမၢၼ်ႈၶဝ်ၵူတ်ႇထတ်းၼႆႉ မီးယူႇသၢမ်တီႈၶႃႈ။ မၢင်တီႈၵေႃႈယွၼ်းငိုၼ်းၶႃႈဢေႃႈ။ မိူဝ်ႈၵႂႃႇယင်းဢမ်ႇမီး ပေႃးပွၵ်ႈၶိုၼ်းၵေႃႈ ၶႅၼ်းယၢပ်ႇၼၼ်ႉၶႃႈၼႃႇ။ ပေႃးပွၵ်ႈမႃးၶိုၼ်းၵေႃႈ ၶဝ်သမ်ႉထၢမ်ထႅင်ႈၵူၺ်းၼင်ႇၵဝ်ႇ ယွၼ်ႉၼၼ်လႆႈမႆႈၸႂ်ၶႃႈဢေႃႈ။ မေးပြန်ရော အဲ့လိုမျိုးပေါ့နော် အဲ့လိုလည်း စိုးရိမ်ရတယ်ပေါ့။ ၽွင်းမိူဝ်ႈဢွၵ်ႇပၢႆႈမႃးၼၼ်ႉၵေႃႈ ၵမ်ႈၼမ်ဢမ်ႇတၼ်းလႆႈမၢႆၾၢင်လႄႈ သဵၼ်ႈမၢႆႁူဝ်ႁိူၼ်း ဢဵင်ႇထွင်ႇသူႉမႃး။ ဢၼ်လႆႈပၢႆႈမႃးၼႆႉၵေႃႈ မီးပီပၢႆယဝ်ႉ။ တႃႇတေၵႂႃႇၵိၼ်ၸၢင်ႈႁဵတ်းၵၢၼ်ၵေႃႈ ယွၼ်ႉဢမ်ႇမီးမၢႆၾၢင်လႄႈ ငိုၼ်းၶဝ်ႈတႃႇၼႃႈႁိူၼ်းၵေႃႈ ဢမ်ႇၸၢင်ႈႁႃၼႆၶႃႈ။ လမ်းမှာ ဖြတ်သွားရတော့ ဂိတ်တွေရှိတယ်လေ အဲ့ဒါဆို မှတ်ပုံတင်တီးကားရှိတယ်ရှင်။ ဢေႃႈၶႃႈ ပေႃးတေၵႂႃႇၸွမ်းတၢင်းၸိူဝ်းၼႆႉၵေႃႈ မီးၵိၵ်ႉလၢၼ်ႇၶႃႈ။ သင်ၸိူဝ်ႉဝႃႈ ပိူၼ်ႈႁွင်ႉမႃးတႃႇၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်းၸိူဝ်းၼႆႉၵေႃႈ ပိူၼ်ႈသမ်ႉထၢမ်မၢႆၾၢင်။ ပေႃးဢမ်ႇမီးမၢႆၾၢင်ၵေႃႈ သမ်ႉယွၼ်းတူၺ်းသဵၼ်ႈမၢႆႁူဝ်ႁိူၼ်း ဢဵင်ႇထွင်ႇသူႉၸိူဝ်းၼႆႉၶႃႈဢေႃႈ။ ယွၼ်ႉၼၼ် တႃႇၵႂႃႇႁဵတ်းၵၢၼ်ၸိူဝ်းၼႆႉၵေႃႈ ယၢပ်ႇၸႂ်ဝႆႉၶႃႈဢေႃႈ။ ကိုယ်လည်း မပေးနိုင်ဘူးဆိုလည်း အခက်အခဲကြုံပြန်ရော အဲ့လိုပေါ့။ ယၢမ်းလဵဝ် သိုၵ်းမၢၼ်ႈယိုတ်းမိူင်းတင်း သိုၵ်းၵႅတ်ႇၶေၵူၼ်းမိူင်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းမိူင်းယၢင်းလႅင်ၼႆႉ ႁဵတ်းႁႂ်ႈၵူၼ်းပၢႆႈၽေးၶဝ် ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းလႄႈ လႆႈဢွၼ်ၵၼ်မႃးသွၼ်ႈဝႆႉၸွမ်းႁိူၼ်းပီႈၼွင်ႉ သုၼ်ၵူၼ်းပၢႆႈၽေးၸိူဝ်းၼႆႉ တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။